မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ ၸူဝ်ႈၶၢဝ်းၵဵင်းမႆႇၶႃႈ ဢွၵ်ႇမႃး သွၼ်ပၼ်ၵႃႇထႃႇ တႆးၵေႃႉႁဝ်းၶဝ် မၢင်ၵေႃႉ ၸိူဝ်းဢၼ်ဢမ်ႇမေႃလိၵ်ႈၼၼ်ႉၵႃႈ ပေႃးၸိူဝ်းပိူၼ်ႈမေႃလိၵ်ႈ ပိူၼ်ႈၵေႃႈဢၢၼ်ႇႁင်းၵူၺ်း ၵျၢၵ်ႈႁင်းၵူၺ်း ငၢႆႈၼိတ်းလဵဝ် ငၢႆႈငၢႆႈၵူၺ်း။ ၸိူဝ်းဢမ်ႇမေႃလိၵ်ႈ ၸိူဝ်းဢမ်ႇႁူႉလိၵ်ႈ တႆးၵေႃႉၶႃႈ ၵူႈၵေႃႉ တီႈၶႃႈႁၵ်ႉၵူႈၵေႃႉ ၶႃႈတေသွၼ်ပၼ်ၵႃႇထႃႇ။ ၵႃႇထႃႇၼႆႉ ပေႃးဝႃႈလွတ်ႈတႄႉ သူၸဝ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း လွတ်ႈၵူႈဝၼ်းၵူႈဝၼ်းၶႃႈၼႃႈ။ ၶႃႈတေသွၼ်ၵႃႇထႃႇလီပၼ်သူၸဝ်ႈ တႆးၵေႃႉႁၵ်ႉၶႃႈ ၵူႈၵေႃႉ ၶႃႈႁၵ်ႉၵူႈၵေႃႉၼႃႈ။ ၵႃႇထႃႇလီ ပေႃးလွတ်ႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၶႃႈဢေႃႈ။ ၵႃႇထႃႇလီ ၼႃႈ ၵႃႇထႃႇလီၶႃႈ လွတ်ႈတိၵ်းတိၵ်းၶႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢထႃႇၼမေႇတံ ၽိၵ်ႉၶဝေႇ ဢၼဝၵႃႇသေႃး ယံ ပရူႇပၵမေႇၼ တထႃႇၵတံ ၸီႇဝိတႃႇ ဝေႃးရေႃးပေႇယ ဢၼုပၵမေႇၼ ၽိၵ်ႉၶဝေႇ တထႃႇၵတႃႇ ပရိၼိပ်ႉပႃႇယၼ်ႇတိ။ ဢေႇတေၼ သဵတ်ႉၸဝဵတ်ႉၸေႇၼ သေႃးထိမေႇ ႁေႃးတု သပ်ႉပတႃႇ။ ဢထႃႇၼမေႇတံ ၽိၵ်ႉၶဝေႇ ဢၼဝၵႃႇသေႃး ယံ ပရူႇပၵမေႇၼ တထႃႇၵတံ ၸီႇဝိတႃႇ ဝေႃးရေႃးပေႇယ ဢၼုပၵမေႇၼ ၽိၵ်ႉၶဝေႇ တထႃႇၵတႃႇ ပရိၼိပ်ႉပႃႇယၼ်ႇတိ။ ဢေႇတေၼ သဵတ်ႉၸဝဵတ်ႉၸေႇၼ သေႃးထိမေႇ ႁေႃးတု သပ်ႉပတႃႇ။ ဢထႃႇၼမေႇတံ ၽိၵ်ႉၶဝေႇ ဢၼဝၵႃႇသေႃး ယံ ပရူႇပၵမေႇၼ တထႃႇၵတံ ၸီႇဝိတႃႇ ဝေႃးရေႃးပေႇယ ဢၼုပၵမေႇၼ ၽိၵ်ႉၶဝေႇ တထႃႇၵတႃႇ ပရိၼိပ်ႉပႃႇယၼ်ႇတိ။ ဢေႇတေၼ သဵတ်ႉၸဝဵတ်ႉၸေႇၼ သေႃးထိမေႇ ႁေႃးတု သပ်ႉပတႃႇ။ ဢထႃႇၼမေႇတံ ၽိၵ်ႉၶဝေႇ ဢၼဝၵႃႇသေႃး ယံ ပရူႇပၵမေႇၼ တထႃႇၵတံ ၸီႇဝိတႃႇ ဝေႃးရေႃးပေႇယ ဢၼုပၵမေႇၼ ၽိၵ်ႉၶဝေႇ တထႃႇၵတႃႇ ပရိၼိပ်ႉပႃႇယၼ်ႇတိ။ ဢေႇတေၼ သဵတ်ႉၸဝဵတ်ႉၸေႇၼ သေႃးထိမေႇ ႁေႃးတု သပ်ႉပတႃႇ။ ဢထႃႇၼမေႇတံ ၽိၵ်ႉၶဝေႇ ဢၼဝၵႃႇသေႃး ယံ ပရူႇပၵမေႇၼ တထႃႇၵတံ ၸီႇဝိတႃႇ ဝေႃးရေႃးပေႇယ ဢၼုပၵမေႇၼ ၽိၵ်ႉၶဝေႇ တထႃႇၵတႃႇ ပရိၼိပ်ႉပႃႇယၼ်ႇတိ။ ဢေႇတေၼ သဵတ်ႉၸဝဵတ်ႉၸေႇၼ သေႃးထိမေႇ ႁေႃးတု သပ်ႉပတႃႇ။ ဢထႃႇၼမေႇတံ ၽိၵ်ႉၶဝေႇ ဢၼဝၵႃႇသေႃး ယံ ပရူပၵမေၼ တထႃၵတံ ၸီဝိတႃ ဝေႃးရေႃးပေယ ဢၼုပၵမေၼ ၽိၵ်ႉၶဝေႇ တထႃၵတႃ ပရိၼိပ်ႉပႃႇယၼ်ႇတိ ဢေႇတေၼ သၸ်ႉၸဝၸ်ႉၸေၼ သေႃးထိမေႇ ႁေႃးတု သပ်ႉပတႃႇ။ ဢထႃႇၼမေႇတံ ၽိၵ်ႉၶဝေႇ ဢၼဝၵႃႇသေႃး ယံ ပရူပၵမေၼ တထႃၵတံ ၸီဝိတႃ ဝေႃးရေႃးပေယ ဢၼုပၵမေၼ ၽိၵ်ႉၶဝေႇ တထႃၵတႃ ပရိၼိပ်ႉပႃႇယၼ်ႇတိ ဢေႇတေၼ သၸ်ႉၸဝၸ်ႉၸေၼ သေႃးထိမေႇ ႁေႃးတု သပ်ႉပတႃႇ။ ၸဵတ်းပႅၼ်ႇၼႃႇ၊ ပိူၼ်ႈသွၼ်ၸဵတ်းပႅၼ်ႇ ၸဵဝ်းလႄႈၸဵဝ်းတွင်း။ ၵႃႇထႃႇၼႆႉ ၸဝ်ႈသြႃႇလူင် ၸဝ်ႈသြႃႇဝႃႇယႃႇမ မိူင်းၵၢဝ်တၢင်ႉယၢၼ်း ၵျွင်းလူင် ၵျွင်းလူင်တိုၼ်းၶမ်း ၸဝ်ႈသြႃႇဝႃႇယႃႇမ ထမ်ႇမၸရိယ တႅမ်ႈဝႆႉၼႂ်းပပ်ႉ ၵႂၢမ်းသူးဝၢၼ်း ပေႃးလႆႈလွတ်ႈၵႃႇထႃႇၼႆႉ ဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ် ယေႃးၵႃႇလၢၵ်ႇလၢၵ်ႇလၢႆးလၢႆး ဢၼ်ပိူၼ်ႈဝႃႈ ၵႃႇလၵူၼ်း ဢၼ်ဝႃႈၼၼ်ႉ ပေႃးသူၸဝ်ႈယုမ်ႇယမ်သေလွတ်ႈ ၵူႈဝၼ်း ၵူႈဝၼ်း ၼႃႇ တၵ်းပဵၼ်ၵူၼ်းယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း မီးဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ် လွတ်ႈၽေးၶဵၼ် ဢႃႇယုယိုၼ်းယၢဝ်း။ ၶႃႈတႅမ်ႈပဵၼ်တူဝ်လိၵ်ႈတႆး လူင်းၵႂႃႇတီႈၼႃႈၾဵတ်ႉပုၵ်ႉၶႃႈ။ မိူဝ်ႈၵၢင်ဝၼ်း မီးပီႈၼွင်ႉထၢမ်မႃးၼမ်ၸႃႉ၊ ၵမ်ႈၽွင်ႈၵေႃႈတႅမ်ႈမႃးဝႃႈ ၵမ်ႈၽွင်ႈၵေႃႈထူဝ်းမႃးလၢတ်ႈဝႃႈ ႁဝ်းၶႃႈဢၢၼ်ႇဢမ်ႇလႆႈ ႁဝ်းဢမ်ႇလႆႈသွၼ်လိၵ်ႈ ႁဝ်းဢမ်ႇမေႃလိၵ်ႈ လုင်းသြႃႇသွၼ်ပၼ်ႁဝ်းလႄႈ ႁေႃးၼႄႁဝ်းလႄႈ ဢၢၼ်ႇၼႄႁဝ်းလႄႈ ဝႃႈၼႆ။ ထူဝ်းမႃးမိူဝ်ႈၵႆႈၵေႃႈ တိုၵ်ႉမီးသွင်ၵေႃႉၼႃႇ၊ မီးသွင်ၵေႃႉ ပဵၼ်ၵူၼ်းယိင်းၵေႃႈ ထူဝ်းၶဝ်ႈမႃး ယဝ်ႉၵေႃႈဝႃႈ မိူဝ်ႈၵၢင်ဝၼ်း ၵူၼ်းၸၢႆးၼမ် ၶဝ်ဝႃႈ ဢၢၼ်ႇၼႄႁဝ်းလူး လုင်းသြႃႇ၊ လိၵ်ႈတႆးၵဝ်ႇၵေႃႈ ႁဝ်းဢမ်ႇပေႃးပေႉ ဢၼ်လုင်းသြႃႇတႅမ်ႈလူင်းၼၼ်ႉ ႁဝ်းဢမ်ႇပေႃးမေႃႁေႃး ဢၢၼ်ႇၼႄႁဝ်းလူး၊ ႁဝ်းၶႂ်ႈမေႃၼၼ်ႉ ႁဝ်းၶႂ်ႈလႆႈ ႁဝ်းၽိုၵ်းႁေႃးၼၼ်ႉ ႁဝ်းၵူးဝႆႉဢဝ်ဝႃႈၼႆ မီးလၢႆၵေႃႉ ၵူးဝႆႉဢဝ်ဝႃႈ သမ်ႉဢၢၼ်ႇပေႃးလႆႈ။ ၵမ်းၼႆႉ ၶႃႈမႃးဢၢၼ်ႇၼႄ သူၸဝ်ႈၵေႃႈ ၵျၢၵ်ႈဢဝ်ၼႃႇ ၵျၢၵ်ႈႁႅင်းတွင်းၼႃႇ ၵျၢၵ်ႈႁႅင်းတွင်း ၵႃႇထႃႇၼႆႉ လွတ်ႈၵူႈဝၼ်းၼႆႉ ၵၢင်ၼႂ် ၵၢင်ၶမ်ႈ ၵၢင်ဝၼ်း လွတ်ႈ ၼိုင်ႈဝၼ်းသၢမ်ပွၵ်ႈ သၢမ်ပွၵ်ႈ ၵၢင်ၼႂ် ၵၢင်ၶမ်ႈ ၵၢင်ဝၼ်း ၵၢင်ၼႂ် ၵၢင်ၶမ်ႈ ၵၢင်ဝၼ်း ၵၢင်ၼႂ်ၸဝ်ႉ ၵၢင်ဝၼ်းတဵင်ႈ ၵၢင်ၶမ်ႈတေၼွၼ်း လွတ်ႈတိၵ်းတိၵ်း ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼေႃႈ။ ငၢႆႈငၢႆႈၵေႃႈ ၵႃႇထႃႇၼႆႉ ၵႂႃႇတၢင်းလႂ်ၵေႃႈ လွတ်ႈတိၵ်းတိၵ်းဢႃႉ ယူႇတီႈလႂ်ၵေႃႈ လွတ်ႈတိၵ်းတိၵ်းဢႃႉၼႃႇ ပဵၼ်ၵႃႇထႃႇလီၼႃႇ။ တွၼ်ႈပၼ်ဢဝ်ၶႃႈ။ ၵမ်းၼႆႉ ၶေႃႈထီႉၼိုင်ႈၼႆႉ တွၼ်ႈၵႃႇထႃႇလီၼေႃႈ။ ၶေႃႈထီႉသွင် မီးပီႈၼွင်ႉႁဝ်း ၶႂ်ႈႁူႉထႅင်ႈ လွင်ႈယူႇလွင်ႈသဝ်း ၵပ်းၵၢႆႇလူၺ်ႈ ၵျၢမ်းပိုၼ်းလေႃးၵ။ ၵူၼ်းမိူဝ်ႈၵွၼ်ႇၶဝ် ၵူၼ်းမိူဝ်ႈၵွၼ်ႇၶဝ်ႁၢမ်ႈဝႆႉ မီးၸိူင်ႉႁိုဝ်လၢႆလၢႆၶႃႈ ဢၼ်တိုၵ်ႉလီႁူႉယူႇ။ ၶေႃႈထီႉၼိုင်ႈ ၵူၼ်းမိူဝ်ႈၵွၼ်ႇၶဝ်ၼႆႉ ပေႃးတေၵႅတ်းၶူၼ်ႁူဝ်လုၵ်ႈဢွၼ်ႇ ဢၼ်ၵိူတ်ႇမႃးမႂ်ႇ ၶူၼ်ႁူဝ်လုၵ်ႈဢွၼ်ႇ ၵိူတ်ႇမႃးမႂ်ႇမႂ်ႇ ပွၵ်ႈထီႉၼိုင်ႈၼၼ်ႉ ဝၼ်းၵႅတ်းၶူၼ်ႁူဝ်ၶဝ်ၼၼ်ႉ ယႃႇပေၵႅတ်းဝၼ်းဢင်ႇၵႃႇ ပေႃးၵႂၢမ်းတႆးဝႃႈ ဝၼ်းဢင်းၵၢၼ်းၼႃႇ ယႃႇပေၵႅတ်း။ ပွၵ်ႈထီႉၼိုင်ႈၼၼ်ႉၼႃႇ ၶူၼ်ႁူဝ်ဢၼ်ၵိူတ်ႇမႃးပႃးႁေ ၵႅတ်းပွၵ်ႈထီႉၼိုင်ႈၼၼ်ႉ ယႃႇပေၵႅတ်းဝၼ်းဢင်းၵၢၼ်း။ ဢင်းၵၢၼ်းၼႆႉ မၼ်းပဵၼ်ဝၼ်းသၢင်ႇသီႈ ပဵၼ်ဝၼ်းသၢင်ႇသီႈၼႃႇ မၼ်းတိုဝ်ႉ ဝႃႈၼႆဝႃႈ ၵူၼ်းၵူႈပွၵ်ႈၶဝ်ဝႄႈၼႃႇ ၶဝ်ဝႄႈ ၶဝ်ၵမ်။ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇ ၶဝ်ဢမ်ႇၵႅတ်းၶူၼ်ႁူဝ် လုၵ်ႈဢွၼ်ႇၵိူတ်ႇမႃးမႂ်ႇ ပိူၼ်ႈၵႅတ်းၶူၼ်ႁူဝ်ၼၼ်ႉ ပိူၼ်ႈတူၺ်းဝၼ်းႁေၵႅတ်း။ ပေႃးပဵၼ်ဝၼ်းဢင်းၵၢၼ်းၼႆ ၶဝ်ဢမ်ႇၵႅတ်းလႃးလႃး ၶဝ်ဝႃႈတိုဝ်ႉ ဝႃႈယၢပ်ႇ သွၼ်ယၢပ်ႇၼႆဝႃႈ။ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇ ၶဝ်ဝႄႈ ၶဝ်ၵမ် ဝၼ်းပုတ်ႉတႁူးၼႆဝႃႈ။ ဝၼ်းပုတ်ႉတႁူးၼႆႉ ၵူၼ်းတႆးႁဝ်းၵႆႉဝႃႈ ဝၼ်းပုတ်ႉတႁူး ၼိုင်ႈဝၼ်းလူးသၢမ်ပွၵ်ႈၼႃႇ။ တႄႇဝႃႈ ၶဝ်ဝႄႈ ၶဝ်ၵမ် ဝၼ်းပုတ်ႉတႁူးၼႆႉ ၶဝ်ဢမ်ႇၶိုၼ်ႈႁိူၼ်းမႂ်ႇ ၶဝ်ဢမ်ႇပုၵ်းႁိူၼ်းမႂ်ႇ ၶဝ်ဢမ်ႇဢဝ်ၽူဝ် ဢမ်ႇဢဝ်မေး ၼႆဝႃႈ။ ပေႃးဝႃႈ ဝၼ်းပုတ်ႉတႁူးၼႆႉ ပဵၼ်ဝၼ်းပုတ်း ပဵၼ်ဝၼ်းပုတ်းၼႆဝႃႈ မၼ်းပုတ်း မၼ်းၶၢတ်ႇ မၼ်းမီးလုၵ်ႈ မၼ်းၽႄႈဢမ်ႇတိူၼ်း။ ၵႂၢမ်းမၢၼ်ႈၼႆႉ တႅမ်ႈဝႃႈ ပုတ်ႉထႁူး ၼႆဝႃႈ ပဵၼ်ဝၼ်းၽြႃးပဵၼ်ၸဝ်ႈဝႃႈ။ မၼ်းဢမ်ႇမီးၵိလေႇၼႃႇ မၼ်းဢမ်ႇမီးၵိလေႇ မၼ်းဢမ်ႇမီးတၼ်ႇႁႃႇၵိလေႇသႃႇ။ ဢဝ်ၵၼ်ၵႂႃႇၵေႃႈ မၼ်းၽႄႈဢမ်ႇတိူၼ်း၊ ဢဝ်ၽူဝ်ဢဝ်မေးၵေႃႈ မၼ်းဢမ်ႇမၢၵ်ႈမီး၊ ငိုၼ်းၶမ်းၵေႃႈဢမ်ႇမီး၊ လုၵ်ႈလၢင်းၵေႃႈဢမ်ႇမီး။ ပေႃးပဵၼ်ၽုၵ်ႇမၢၵ်ႇမႆႉၵေႃႈ မၼ်းဢမ်ႇမၢၵ်ႇ ဝၼ်းပုတ်ႉထႁူး။ ပေႃးပဵၼ်ႁဵတ်းႁိူၼ်းမႂ်ႇ ႁဵတ်းယေးမႂ်ႇၵေႃႈ မၼ်းဢမ်ႇမၢၵ်ႈဢမ်ႇမီး ပိူၼ်ႈႁဵတ်းဝၼ်းပုတ်ႉထႁူးၼႆဝႃႈ။ ၵူၼ်းၵူႈပွၵ်ႈၼႃႇ ၵူၼ်းမိူဝ်ႈၵွၼ်ႇၼႆႉ ဝၼ်းပုတ်ႉထႁူးၼႆႉ ၵူၼ်းတႆးႁွင်ႉဝၼ်းပုတ်း ဝၼ်းပုတ်း ဝၼ်းပုတ်း။ ယဝ်ႉၵေႃႈ ၵူၼ်းၵႂၢမ်းမၢၼ်ႈႁမ်ႉ ပုတ်ႉထႁူးၼႆဝႃႈ ပဵၼ်ဝၼ်းၽြႃးၼႆဝႃႈ။ ၶဝ်ဢမ်ႇၶိုၼ်ႈႁိူၼ်းမႂ်ႇ ၶဝ်ဢမ်ႇပုၵ်းႁိူၼ်းမႂ်ႇ ၶဝ်ဢမ်ႇမင်ႇၵလႃႇသွင်ႇ ၶဝ်ဢမ်ႇတႅင်ႇငၢၼ်း ၶဝ်ဢမ်ႇၵိၼ်ၶႅၵ်ႇ ၶဝ်ဢမ်ႇလဵင်ႉၶႅၵ်ႇ ၶဝ်ဢမ်ႇသွၼ်ႉမိင်ႈ ၶဝ်ဢမ်ႇၵူပ်ႉၵူႈၼႆဝႃႈ ၵူၼ်းၵူႈပွၵ်ႈၼႃႇ။ ၵူၼ်းၵူႈပွၵ်ႈၶဝ်ထိုဝ် ၵူၼ်းၵူႈပွၵ်ႈၶဝ်ဝႄႈ ၵူၼ်းၵူႈပွၵ်ႈၶဝ်ၵမ် ၼႂ်းၵျၢမ်းပိုၼ်းလေႃးၵၼၼ်ႉဝႃႈ ၽြႃးပဵၼ်ၸဝ်ႈၼႆႉ တင်းၽႃထၢင်ၶီႈ ယႃႇပေဝႆႉၸပ်းၵၼ်ဝႃႈ။ ပေႃးဝႃႈယူႇႁိူၼ်းၸၼ်ႉလဵဝ် ယူႇႁိူၼ်းထၢပ်ႈလဵဝ် ထၢင်ၶီႈၵေႃႈမီးၼႂ်းႁိူၼ်း တီႈၼွၼ်းၵေႃႈမီးၼႂ်းႁိူၼ်း သွင်ႇၾႆးၵေႃႈမီးၼႂ်းႁိူၼ်းၼႃႇ မၼ်းပဵၼ်တီႈလဵဝ်ၵၼ်မူတ်းၼႃႇ။ ပေႃးပဵၼ်ႁိူၼ်းၸၼ်ႉလဵဝ် ပေႃးပဵၼ်ႁိူၼ်းထၢပ်ႈလဵဝ် ၶဵင်ႇၽြႃး တီႈဝႆႉၽြႃးပဵၼ်ၸဝ်ႈၼၼ်ႉ ယႃႇပေဢဝ်ဝႆႉၸပ်းထၢင်ၶီႈလႃးလႃးၼႃႇ။ ၽႃထၢင်ၶီႈတင်းတီႈၽြႃးဢိင်ၼၼ်ႉ ပဵၼ်ၽႃလဵဝ်ၵၼ်ၼႆ ဢမ်ႇလႆႈလႃးလႃးၶႃႈ ယႃႇပေႁဵတ်း။ ပေႃးဝႃႈမၼ်းၸၢင်ႈၵႂႃႇဝႆႉၵႃႈလႂ်ၶႃႈၼႆၵေႃႈ လူဝ်ႇလႆႈၵင်ႈထႅင်ႈထၢပ်ႈမၼ်း ၵင်ႈပၼ်ထႅင်ႈထၢပ်ႈၼိုင်ႈၶႃႈ။ ဢဝ်ပႅၼ်ႈၵင်ႈ ဢဝ်မႆႉၵင်ႈ ဢဝ်ၽႅၼ်ႇၵင်ႈ ၵင်ႈထႅင်ႈထၢပ်ႈ ၸင်ႇၵွႆႈဢဝ်ၽြႃးဝႆႉၸပ်းၶႃႈ။ ထၢင်ၶီႈၼင်ႈၸပ်းၽြႃးၼႆႉ တင်းတီႈၽြႃးဢိင်ႁေ တင်းထၢင်ၶီႈႁေၼႆႉ ယႃႇပေဝႆႉၸပ်းၵၼ်လႃးလႃး။ ယႃႇပေဝၢႆႇၼႃႈၽြႃးၸူးထၢင်ၶီႈ ၼႆၵေႃႈပိူၼ်ႈႁဵတ်းၶႃႈ။ ထၢင်ၶီႈႁဝ်းမီးၼႂ်းႁိူၼ်း သွင်ႇၾႆးႁဝ်းမီးၼႂ်းႁိူၼ်း တီႈၼွၼ်းႁဝ်းၵေႃႈမီးၼႂ်းႁိူၼ်း ပေႃးပဵၼ်ႁိူၼ်းၸၼ်ႉလဵဝ် ႁိူၼ်းထၢပ်ႈလဵဝ်ၼၼ်ႉၼႃႇ။ ၼႃႈၽြႃး ယႃႇပေဢဝ်ဝၢႆႇၸူးထၢင်ၶီႈ ၼႃႇ ပိူၼ်ႈလီႁဵတ်းလႃးလႃး။ ၵွပ်ႈဝႃႈ ၽြႃးၼႆႉပဵၼ်ထၢတ်ႈၾႆးၶႃႈ။ ၽြႃးၼႆႉပဵၼ်တူဝ်ၵဝ်ႈ ၽြႃးပဵၼ်ထၢတ်ႈၾႆး ယႃႇပေဢဝ်ၽြႃးဝၢႆႇၸူးထၢင်ၶီႈ ၼႆၵေႃႈပိူၼ်ႈဝႄႈၶႃႈ။ ၵူၼ်းၵူႈပွၵ်ႈ ပိူၼ်ႈၵမ်ပိူၼ်ႈဝႄႈ ယဝ်ႉၵေႃႈပိူၼ်ႈႁၢမ်ႈ ယႃႇပေဢဝ်ၽြႃးဝၢႆႇၸူးထၢင်ၶီႈ ယႃႇပေဢဝ်ၽြႃးၼင်ႈဢိင်ထၢင်ၶီႈၼႃႇ။ ၼင်ႈဢိင်ၵေႃႈဢမ်ႇလႆႈ ၼင်ႈၸပ်းၵေႃႈဢမ်ႇလႆႈ ဝၢႆႇၼႃႈၸူးၵေႃႈဢမ်ႇလႆႈၼႃႇ။ ႁႂ်ႈသတိၵၼ်ၼေႃႈ။ ၵမ်ႈၽွင်ႈ ဢမ်ႇတေဝႃႈ ႁဝ်းႁိူၼ်းၸၼ်ႉလဵဝ်လူင် ၼွၼ်းၵေႃႈၼွၼ်းၸပ်းထၢင်ၶီႈ ၽြႃးၵေႃႈၸပ်းထၢင်ၶီႈ ၼႆၵေႃႈဢမ်ႇလႆႈ ဝၢႆႇၸူးထၢင်ၶီႈၵေႃႈဢမ်ႇလႆႈၶႃႈၼႃႇ။ ၵူၼ်းၵေႃႈဢမ်ႇလီၼွၼ်းၸပ်းၼႃႇ။ ၵူၼ်းၼွၼ်းၸပ်းၵေႃႈ ထၢင်ၶီႈၼႆႉ တေလႆႈဢဝ်ပႅၼ်ႈမႃးၵင်ႈႁႂ်ႈထၢပ်ႈၼိုင်ႈ ဢဝ်ၽႃႈမႃးၵင်ႈႁႂ်ႈထၢပ်ႈၼိုင်ႈ ၸင်ႇၵွႆႈၼွၼ်းၸပ်းလႆႈ။ ၼွၼ်းဢဝ်ၵေႃႉႁူဝ်ၸပ်းထၢင်ၶီႈၵေႃႈ ပိူၼ်ႈဢမ်ႇလီႁဵတ်း ၵူၼ်းႁဝ်းၵေႃႈဢမ်ႇလီႁဵတ်းၼႃႇ။ ယႃႇပေဢဝ်ၽြႃးဝၢႆႇၸူးႁဝ်းၼွၼ်းလႃးလႃးဝႃႈ။ ၵွပ်ႈပိူဝ်ႈဝႃႈၼွၼ်းၼႆႉ ပေႃးႁဝ်းၼွၼ်းၼႆႉ မၼ်းၼွၼ်း ပေႃးလပ်းတူဝ်ၼႆႉ ပေႃးလပ်းၵႂႃႇၼႆႉ မၼ်းဢမ်ႇႁူႉတူဝ်ဢႃႉ ၵူၼ်းၼွၼ်းၼႆႉ။ ၼွၼ်းပိၼ်ႈ ၼွၼ်းပူၵ်း ၼွၼ်းၶူတ်း ၼွၼ်းၽႄႇ ၼွၼ်းငၢႆ ၼွၼ်းတႃၶၢႆ ၼွၼ်းၶွမ်ႈ ၼွၼ်းၶီႈၵႅင်း ဢမ်ႇပေႁူႉဢႃႉ ၼွၼ်းႁူမ်ႇၽႃႈ ၼွၼ်းပိုတ်ႇၽႃႈ ၼွၼ်းၶူၼ် ၼွၼ်းၶူၼ်ႁႂ်ႈဢမ်ႇႁူႉ။ ၵွပ်ႈပိူဝ်ႈၸိူင်ႉၼၼ် မၼ်းဢမ်ႇၶႅမ်ႉလႅပ်ႈ။ ယႃႇပေဢဝ်ၽြႃးဝၢႆႇၸူးတီႈၼွၼ်းႁဝ်းဝႃႈ ၼိူဝ်ၵူႇၵေႃႈယဝ်ႉ ၼွၼ်းတီႈပိုၼ်ႉၵေႃႈယဝ်ႉဝႃႈ ဢမ်ႇလီဢဝ်ဝၢႆႇၼႃႈၽြႃးၸူးတူဝ်ႁဝ်းလႃးလႃးဝႃႈ ၼႂ်းႁိူၼ်းႁဝ်းၼႃႇ။ ၽြႃးၼႆႉပဵၼ်ထၢတ်ႈၾႆးၼႆၶႃႈဝႃႈၼေႃႈ။ ၽြႃးၼႆႉပဵၼ်ထၢတ်ႈၾႆး ပဵၼ်တူဝ်ၵဝ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဝႆႈၽြႃးၼႆႉၵေႃႈ လူဝ်ႇဝႆႈႁႂ်ႈမႅၼ်ႈမဵဝ်းမၼ်းၼေႃႈ။ ထႅင်ႈၶေႃႈၼိုင်ႈၶႃႈ ၽြႃးပဵၼ်ၸဝ်ႈၼႆႉ ပေႃးဝႃႈႁဝ်းတမ်းၼႆ တေလႆႈတမ်းၸပ်းၸပ်းၽႃၼႃႇ။ ယႃႇပေပၼ်ႁႂ်ႈမၼ်းမီးၼူလႅၼ်ႈၵႂႃႇတၢင်းလင်လႆႈ၊ ယႃႇပေပၼ်ႁႂ်ႈမၼ်းမီးႁူးမီးၵူင် မိူၼ်ၼင်ႇမႅဝ်းၵႂႃႇတၢင်းလင်ၽြႃးၵေႃႈလႆႈ ၼူလႅၼ်ႈၵႂႃႇတၢင်းလင်ၵေႃႈလႆႈ ၼၼ်ႉဢမ်ႇလီလႃႈ။ တေလႆႈတမ်းၸပ်းၸပ်းၵၼ်ၼေႃႈ တင်းၽႃတင်းၽြႃးၼႆႉ ဝႆႉၸပ်းၸပ်းၶႃႈ ၼၼ်ႉၼႃႇ။ ယႃႇပေႁဵတ်းဢမ်ႇၶိုပ်ႈ ဢမ်ႇၶွပ်ႇ ဢမ်ႇၵၢင်ၼႃႇ ၼၼ်ႉၼႃႇ။ ၽြႃးပဵၼ်ၸဝ်ႈၼႆႉ ပေႃးဝႃႈဢမ်ႇၶွပ်ႇဢမ်ႇၵၢင် ဢမ်ႇၸပ်းၼႆ တေပဵၼ်ႁိုဝ်ၼႆဝႃႈ ၵူၼ်းႁဝ်းၼႆႉ ဢမ်ႇမၼ်ႈၶူင်းၶႃႈဝႃႈ ဢမ်ႇမၼ်ႈၶူင်း ဢမ်ႇမၼ်ႈၵိုမ်းၶႃႈ။ ယႃႇပေပၼ်ႁၢင်ႇၽႃၼႃႇ ႁႂ်ႈၸပ်းၸပ်းၽႃၼႃႇ။ ၶေႃႈထႅင်ႈၶေႃႈၶႃႈ ၽြႃးပဵၼ်ၸဝ်ႈၼႆႉ ယႃႇပေဝႆႉၼိူဝ်ၽၵ်းတူ။ ၽၵ်းတူဢၼ်ႁဝ်းပႆၶဝ်ႈပႆဢွၵ်ႇၼၼ်ႉ ယႃႇပေဢဝ်ၽြႃးဝႆႉၼိူဝ်ႁူဝ်ၽၵ်းတူလႃးလႃး။ ဢၼ်ၼႆႉၵေႃႈ ၽဝၸၢတ်ႈပၢၼ် ဢမ်ႇမီးလွင်ႈမၼ်ႈၵိုမ်းၶႃႈဝႃႈ။ ၼႃႈၵၢၼ်ငၢၼ်းၵေႃႈလီ ၵၢမ်ႇၵုသူဝ်ႇၵေႃႈလီ ၵဵဝ်ႇၵိင်းၵေႃႈလီ ဢမ်ႇမၼ်ႈၵိုမ်းၼႃႇ။ ယႃႇပေဢဝ်ၽြႃးဝႆႉၼိူဝ်ၽၵ်းတူလႃးလႃး။ တီႈႁဝ်းၼင်ႈႁဵတ်းၵၢၼ် တူဝ်ႉၽိူၼ်ဢၼ်ႁဝ်းဝႆႉႁဵတ်းၵၢၼ်ငၢၼ်းႁဝ်းၼၼ်ႉ ဢမ်ႇလီဢဝ်ၽြႃးတမ်းၽိူၼ်လဵဝ်ၵၼ် တင်းတီႈႁဵတ်းၵၢၼ်ႁဝ်းလႄႈ တင်းၽြႃးၼင်ႈ တင်းတူဝ်ႉႁဵတ်းၵၢၼ်ႁဝ်း ဢမ်ႇလီဢဝ်ဝႆႉၽိူၼ်လဵဝ်ၵၼ် ဢမ်ႇလီဢဝ်ဝႆႉၸပွႆးလဵဝ်ၵၼ်ၶႃႈ။ ဢမ်ႇလီဢဝ်ဝႆႉတူဝ်ႉလဵဝ်ၵၼ်လႃးလႃး။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၽြႃးၼႆႉပဵၼ်မဵဝ်းမၼ်ႈၵိုမ်း ပဵၼ်မဵဝ်းမၼ်ႈၶူင်း ႁဝ်းၶႃႈထုၵ်ႇလီသတိၼႃႇ။ ဢၼ်ထုၵ်ႇလီဝႆႉၼိူဝ်ၽိူၼ်ဢၼ်ႁဝ်းႁဵတ်းၵၢၼ်ငၢၼ်းႁဝ်းၼၼ်ႉ ၽိူၼ်ႁဵတ်းၵၢၼ်ႁဵတ်းငၢၼ်းႁဝ်း ၸပွႆးႁဵတ်းၵၢၼ်ငၢၼ်းႁဝ်းၼၼ်ႉ ဢၼ်ထုၵ်ႇလီဝႆႉၼၼ်ႉ မီးၵႆႇ။ ၵႆႇၼႆႉ ပွင်ႇဝႃႈၵႆႉၼေႃႈ။ ၵႆ ၵႆႇ ၵႆႈ ၵႆး ၵႆႉ။ ၵႆႇၼႆႉ မၼ်းၵႆႉၶႃႈၼႃႇ။ ၵၢင်ၼႂ်ၸဝ်ႉၵေႃႈ တိုၼ်ႇၵႆႉ ႁဵတ်းၵၢၼ်ၵေႃႈ ၵိၼ်ၵိၼ်ၶႄၶႄ။ ၵႆႇၼႆႉ ဢဝ်ဝႆႉၼိူဝ်တူဝ်ႉထမ်းငၢၼ်းႁဝ်း ဢဝ်ဝႆႉၼိူဝ်ၸပွႆးႁဵတ်းၵၢၼ်ႁဝ်း ဢဝ်ဝႆႉၼိူဝ်ၽိူၼ်ႁဵတ်းၵၢၼ်ႁဝ်းလႆႈၼႆၶႃႈဝႃႈၼေႃႈ။ ထႅင်ႈၶေႃႈၶႃႈ ထႅင်ႈၶေႃႈ ၶေႃႈထီႉႁူၵ်းဢေႃႈၶႃႈၼေႃႈ။ တႂ်ႈၶိုဝ်ႇတႂ်ႈပေ သိုဝ်ႈသိုဝ်ႈၶိုဝ်ႇ သိုဝ်ႈသိုဝ်ႈပေဝႃႈ။ တႂ်ႈၶိုဝ်ႇတႂ်ႈပေ ပိူၼ်ႈႁွင်ႉၶိုဝ်ႇၼေႃႈ။ ပေႃးပဵၼ်ႁိူၼ်းၵေႃႈ ႁွင်ႉတူင်ႁိူၼ်း၊ ပေႃးပဵၼ်တၢင်းၼိူဝ်ၵေႃႈ ႁွင်ႉၶိုဝ်ႇ ႁွင်ႉပေၼႃႇ။ ႁၢမ်ႈၼႃႇ ႁၢမ်ႈတႂ်ႈၶိုဝ်ႇသိုဝ်ႈသိုဝ်ႈၼႆႉ ႁၢမ်ႈဢဝ်ၽြႃးဝႆႉ ႁၢမ်ႈဢဝ်ၽြႃးဝႆႉတႂ်ႈၶိုဝ်ႇၼႃႇ။ တႂ်ႈသိုဝ်ႈၶိုဝ်ႇၼႆႉ ႁၢမ်ႈဢဝ်ၽြႃးဝႆႉၼႃႇ။ ၽြႃးၼႆႉ လူဝ်ႇဝႆႉၼႂ်းၵၢင်ႁွင်ႈ ယႃႇပေဝႆႉသိုဝ်ႈၶိုဝ်ႇ သိုဝ်ႈၶိုဝ်ႇၼႃႇ ပိူၼ်ႈႁွင်ႉၶိုဝ်ႇ။ ဢၼ်တီႈမီးသွင်ဢၼ်ၵႂႃႇၼိူဝ် ပိူၼ်ႈႁွင်ႉၶိုဝ်ႇ ႁွင်ႉၶိုဝ်ႇ ႁွင်ႉႁူၼ်း ႁွင်ႉၶိုဝ်ႇ ႁွင်ႉပေ။ ပေႃးဢၼ်မီးၸၼ်ႉတႂ်ႈၼႆႉ ႁွင်ႉႁူၼ်း၊ ပေႃးယူႇၼိူဝ်ႁူဝ်ႁဝ်းၼႆႉ ႁွင်ႉၶိုဝ်ႇၼႃႇ။ ယႃႇပေဢဝ်ၽြႃးဝႆႉတႂ်ႈၶိုဝ်ႇ ႁႂ်ႈသိုဝ်ႈၶိုဝ်ႇ ဢမ်ႇလႆႈလႃးလႃးၶႃႈၼႃႇ။ ယဝ်ႉၵေႃႈ ထၢတ်ႈပုင်ႇပေႃႈမႄႈႁဝ်း ႁုပ်ႈပေႃႈမႄႈႁဝ်း ႁုပ်ႈသြႃႇသမႃးႁဝ်း ႁုပ်ႈမုၼ်ၸဝ်ႈ ႁုပ်ႈၸဝ်ႈမျၢတ်ႈ ဢမ်ႇလီဝႆႉတႂ်ႈၶိုဝ်ႇလႃးလႃးၼႃႇ။ သတိၵၼ်ၼႃႇ။ ပေႃးဝႆႉၼႆ မိူၼ်ၼင်ႇတဵၵ်းဝႆႉၼႃႇ မၼ်းတေၶိူၵ်ႈၸဝ်ႈႁိူၼ်း ၶိူၵ်ႈၵူၼ်းႁဵတ်းၵၢၼ်ႁဵတ်းငၢၼ်းၼႃႇ။ လွင်ႈဝႆႉမဵဝ်းထွတ်ႈမဵဝ်းမျၢတ်ႈ လူဝ်ႇဝႆႉလီလီ ႁႂ်ႈမႅၼ်ႈမဵဝ်းမၼ်း ႁႂ်ႈမၼ်ႈၵိုမ်းၼႃႇ။ ယႃႇႁႂ်ႈလႆႈၶၢႆႉၵႂႃႇၶၢႆႉမႃးၼႃႇ။ ဝႆႉႁႂ်ႈမၼ်ႈၵိုမ်း ဝႆႉႁႂ်ႈမႅၼ်ႈတီႈမၼ်းၼႃႇ။ လွင်ႈဝႆႉၽြႃးပဵၼ်ၸဝ်ႈ ဢမဵဝ်းမျၢတ်ႈၼႃႇ ဢမဵဝ်းမျၢတ်ႈ ဢမ်ႇၸႂ်ႈဝႃႈ ၽြႃးၵူၺ်းၵေႃႈမီး မိူၼ်ၼင်ႇဝႃႈ ႁၢင်ႈၶုၼ်သိၵျႃး ႁၢင်ႈၶုၼ်ၽီၶုၼ်သၢင် ႁၢင်ႈဢၼ်မဵဝ်းႁဝ်းၼပ်ႉယမ် ဢၼ်ထွတ်ႈဢၼ်မျၢတ်ႈတင်းလၢႆ ၼင်ႇၵႃႈမဵဝ်းၵူၼ်းတင်းလၢႆဝႆႈသႃ မိူၼ်ၼင်ႇသႃႇသၼႃႇတၢင်ႇမဵဝ်း ၶဝ်ၵေႃႈၼပ်ႉထိုဝ် ဢၼ်မဵဝ်းထွတ်ႈမဵဝ်းမျၢတ်ႈတင်းလၢႆၼၼ်ႉ ယႃႇပေဢဝ်ဝႆႉတႂ်ႈၶိုဝ်ႇလႃးလႃးၼႆၼႃႇ။ တႂ်ႈၶိုဝ်ႇၼႆႉ ယႃႇပေဢဝ်ဝႆႉၼႃႇ။ မိူဝ်ႈၼႆႉ လၢတ်ႈလွင်ႈဢၼ်ႁၢမ်ႈဝႆႉတႂ်ႈၶိုဝ်ႇၼႃႇ။ ယဝ်ႉၵေႃႈ ႁၢမ်ႈဝႆႉဝၢႆႇၸူးတီႈၼွၼ်း၊ ႁၢမ်ႈဝႆႉၸပ်းထၢင်ၶီႈ၊ ႁၢမ်ႈဝၢႆႇၸူးထၢင်ၶီႈၼႃႇ။ လၢတ်ႈၵၼ်ၼႆၵွၼ်ႇ။ မိူဝ်ႈၽုၵ်ႈ တေလၢတ်ႈၼႄလွင်ႈ ၽြႃးပဵၼ်ၸဝ်ႈ ဝၢႆႇၵႂႃႇတၢင်းလႂ် လၢပ်ႈလီလိူဝ်ပိူၼ်ႈၼေႃႈ။ မိူဝ်ႈၽုၵ်ႈၼႃႇ မိူဝ်ႈၼႆႉ ပရၵၢတ်ႇဝႆႉၵွၼ်ႇ။ မိူဝ်ႈၽုၵ်ႈ ၵွႆႈမႃးတူၺ်းၸွမ်းၵၼ် ၸဝ်ႈၽြႃးပဵၼ်ၸဝ်ႈ ဝၢႆႇၵႂႃႇတၢင်းလႂ် ပၼ်လၢပ်ႈ ပၼ်သူးပၼ်လၢပ်ႈ လီလိူဝ်ပိူၼ်ႈၼႃႇ။ ၶႃႈ မိူဝ်ႈၼႆႉၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ယူႇလီၵိၼ်ဝၢၼ်ၵူႈၵေႃႉ ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်းၵူႈၵေႃႉ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ လၢတ်ႈပၼ်ၽွင်ႈၶႃႈ။ ၶႅမ်ႉမူတ်းၶႃႈ။ 092693995။ ၶႅမ်ႉတႄႉတႄႉၶႃႈ။ လီၶႃႈ လီၵူႈမဵဝ်းၶႃႈၼႃႇ လီၵူႈမဵဝ်းၶႃႈ။ ၶႂ်ႈထၢမ်တူၺ်း မၢႆၽူင်းမီးႁႃႉ ၵွၵ်းတူၺ်းၵမ်းလူး။ မၢႆၽူင်း မၢႆၽူင်း သွင်မီးႁိုဝ်။ မီးၶႃႈၼေႃႈ။ မီးၵေႃႈ ၵႃႈၼႆႉၵွၼ်ႇၼႃႇ။ ပေႃးထၢမ်မၢႆၽူင်းၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼႃႇ တႅမ်ႈၶဝ်ႈမႃးၶႃႈ။ ၸွင်ႇလီ မၢႆၸၢၵ်ႈလၢတ်ႈ ၸွင်ႇလီၼႆ ထၢမ်ၶဝ်ႈမႃးလႆႈၶႃႈ။ ၶႃႈၵေႃႈတေတူၺ်း ၶိုၼ်းၵူတ်းတွပ်ႇပၼ် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းယူႇၵေႃႈၶႃႈ။ ၶႃႈတေပရၵၢတ်ႇ သုၼ်ႇတူဝ်ၶႃႈဢိတ်းၼိုင်ႈ။ တီႈၼႂ်းမိူင်းတႆးႁဝ်း တီႈၼႂ်းမိူင်းတႆးႁဝ်း ၵူႈတီႈၵူႈတၢင်းၶႃႈ ပေႃႈမႄႈပီႈၼွင်ႉတႆးၵေႃႉတင်းလၢႆ ယိၼ်းၸူမ်းၵူႈၵေႃႉၶႃႈ။ ၵျေးၸူးယႂ်ႇတႄႉတႄႉၶႃႈ။ ၶွပ်ႈၸႂ်ၵျေးၸူးတၢင်ႇၵူႈၵေႃႉၵူႈၵူၼ်း တီႈပၼ်ႁႅင်းၶႃႈႁဝ်း တီႈၸွႆႈသိုဝ်ႉပပ်ႉလိၵ်ႈၼႃႇ။ ၶႃႈႁဝ်းဢဝ်မိူဝ်းဝႆႉတီႈမိူင်းတႆး ပပ်ႉလိၵ်ႈၶႃႈႁဝ်း လွင်ႈတူၺ်းမၢႆၸၢၵ်ႈလၢတ်ႈ လွင်ႈတူၺ်းၼမ်ႇပၢတ်ႈၽူင်း လႄႈ ပပ်ႉပေႇတၢင်ႇၵႃႇလႃး တႆးတဵၼ်းတႆးဢၢင်း ၽိုၼ်လိၵ်ႈၽိုၼ်လၢႆးတႆးႁဝ်း ၶႃႈႁဝ်းလႆႈဢဝ်မိူဝ်းဝႆႉတီႈပၢင်လူင် ပေႃႈမႄႈပီႈၼွင်ႉႁဝ်းၵေႃႈ မႃးၸွႆႈသိုဝ်ႉ။ ပေႃးၽႂ်ၶႂ်ႈလႆႈပပ်ႉလိၵ်ႈတႆး တီႈၶႃႈႁဝ်းဢိတ်ႇဢွၵ်ႇတီႈမိူင်းၵဵင်းမႆႇ ဝႆႉတီႈပၢင်လူင်ၵေႃႈ ၵပ်းသိုပ်ႇမႃးတူၺ်း မႃးပၼ်ႁႅင်းၼမ်ၼမ်ၶႃႈ။ ယဝ်ႉၵေႃႈ ပေႃးပီႈၼွင်ႉႁဝ်းၶဝ် ပေႃႈမႄႈပီႈၼွင်ႉၶဝ် ၶႂ်ႈတႆႈတဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းၵႃႉ တဵၼ်းၶၢႆ တဵၼ်းငိုၼ်း တဵၼ်းၶမ်း တဵၼ်းမျွၵ်ႉၵျူဝ်ႇၸတႃႇ တဵၼ်းၽုၺ်ႇလၢပ်ႈ တဵၼ်းၵႃႉၶၢႆ တဵၼ်းတမ်ႇပျၢၼ်ႇ တဵၼ်းလွႆးၶေႃႉ ၸိူဝ်းၼႆႉၼေႃႈ မႃးၵပ်းသိုပ်ႇတီႈပၢင်လူင်ၶႃႈ။ ၵပ်းသိုပ်ႇမႃးတီႈပၢင်လူင် ၶႃႈႁဝ်း ဢဝ်ဝႆႉတီႈ ၼႃႇ တီႈလုၵ်ႈၶႃႈ တီႈပၢင်လူင်ၶႃႈ တီႈလုၵ်ႈယိင်းၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် မႃးပၼ်ႁႅင်းၶႃႈ လွင်ႈပပ်ႉလိၵ်ႈၵေႃႈလီ လွင်ႈတႆႈတဵၼ်းတႆႈဢၢင်းၵေႃႈလီ ၵူႈလွင်ႈလွင်ႈၶႃႈၼေႃႈ။ တီႈမိူင်းတႆးႁဝ်းၼႆႉၵေႃႈ ၵပ်းသိုပ်ႇမၢႆၽူင်းမႃးတီႈပၢင်လူင်ၶႃႈၼႃႇ။ ယိၼ်းလီယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ် မီးပေႃႈမႄႈပီႈၼွင်ႉတၢင်းမိူင်းတႆး သိုပ်ႇၽူင်းၶဝ်ႈမႃးၶႃႈ တေႁပ်ႉၽူင်းၵွၼ်ႇၶႃႈၼႃႇ။ ႁူပ်ႉၵၼ်ထႅင်ႈဝၼ်းၽုၵ်ႈၶႃႈၼေႃႈ။ မႂ်ႇသုင်ၶႃႈ။